မႂ်ႇသုင်ၶႃႈ။ ၼႂ်းလုမ်ႈၾႃႉၶုၼ်လိၼ်လူင်ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇၼႆႉ မိူင်းႁူမ်ႈတုမ်လူင်မိူင်းမၢၼ်ႈၼႆႉ မီးဝႆႉယူႇတီႈၶႃႈဢေႃႈ။ ၼႂ်းမိူင်းႁူမ်ႈတုမ်လူင်မိူင်းမၢၼ်ႈ တီႈၼႂ်းၸိုင်ႈတႆးပွတ်းၸၢၼ်းၼၼ်ႉ ၸႄႈတွၼ်ႈဝဵင်းမိူင်းလၢင်းၶိူဝ်းၼႆႉ မီးမႃးႁၼ်တေႃႇယၢမ်းလဵဝ်ယူႇယဝ်ႉ။ ဢွၼ်တၢင်းမိူဝ်ႈပီၶရိတ်ႉ AD 1840 ၼၼ်ႉ ထုင်ႉလၢပ်ႈလိၼ် ၽၢႆႇပႃႈၸၢၼ်းဝဵင်းၵဵင်းတွင်း၊ ၽၢႆႇၸဵင်ႇၸၢၼ်းဝၼ်းဢွၵ်ႇ ဝဵင်းမိူင်းၼၢႆးလႄႈ ၽၢႆႇၸဵင်ႇၸၢၼ်းဝၼ်းတူၵ်း ဝဵင်းမိူင်းပၼ်ႇ၊ ၽၢႆႇၸဵင်ႇႁွင်ႇဝၼ်းဢွၵ်ႇ ဝဵင်းမွၵ်ႇမႆႇ၊ ၽၢႆႇၸဵင်ႇႁွင်ႇဝၼ်းတူၵ်း ဝဵင်းႁူဝ်မိူင်းၼၼ်ႉ ၸႄႈတွၼ်ႈဝဵင်းမိူင်းလၢင်းၶိူဝ်းၼႆႉ မီးဝႆႉယူႇတီႈၶႃႈဢေႃႈ။ ၸႂ်ထိုင်မိူင်းတႆး ၸႂ်ထိုင်မိူင်းႁဝ်းယူႇဢိူဝ်ႈ။ မၢၵ်ႇမူႉတူၼ်ႈၽၢၼ် သၵ်းၸေးယႃႈလႅင် မီးတင်းလၢင်းၶိူဝ်း ဢၢင်ႈဢၢၼ်းၶိုၼ်းမိူဝ်းယူႇဢိူဝ်ႈ။ မုင်ႈမွင်းဝၼ်းမိူဝ်းၵႂႃႇထိုင် ဝဵင်းမိူင်းလၢင်းၶိူဝ်းၼႆႉ ပေႃးဢဝ်ပိုၼ်ႉတီႈၽႅၼ်ႇလိၼ်လုမ်ႈၾႃႉဝႃႈ ပေႃးၼႆၸိုင် သုင်သေပိုၼ်ႉၼမ်ႉပၢင်ႇလၢႆႇ 996 ထတ်းသေယဝ်ႉဢမ်ႇၵႃး မီးၼႂ်းၵႄႈ လႃႇၸီႇတုတ်ႉ ၽၢႆႇႁွင်ႇ 19 တီႇၵရီႇ 45 ထတ်း ထိုင် 20 တီႇၵရီႇ 30 ထတ်း၊ မီးၼႂ်းၵႄႈ လွင်ႇၸီႇတုတ်ႉ ၽၢႆႇဢွၵ်ႇ 97 တီႇၵရီႇ 45 ထတ်း ထိုင် 98 တီႇၵရီႇ 15 ထတ်း ၼႆယူႇယဝ်ႉ။ ယႃႇၸဝၢင်ႇသိုၵ်းပိုၼ်းဝၼ်းလင် ထုင်ႉဝဵင်းမိူင်းလၢင်းၶိူဝ်းၼႆႉ မီးၸိူင်ႉၼင်ႇၼႆတီႈၶႃႈဢေႃႈ။ ဝဵင်းလၢင်းၶိူဝ်းၼႆႉ ဢမ်ႇၸႂ်ႈမိူင်းႁေႃသႅင်ႁေႃၶမ်း၊ ဢမ်ႇၸႂ်ႈဝဵင်းၸဝ်ႈၾႃႉၶဝ် ၼင်ႈႁၢင်ႈၼင်ႈႁေႃမႃး ၸိူင်ႉၼင်ႇ ဝဵင်းမိူင်းၼၢႆး၊ ဝဵင်းမိူင်းပၼ်ႇ လႄႈ ဝဵင်းမွၵ်ႇမႆႇၶဝ် ၸိူဝ်းၼၼ်ႉလႃးလႃး။ ၵူၺ်းပဵၼ်ဝဵင်းၸင်ႇႁႃတိုၵ်ႉတႄႇတင်ႈပဵၼ်မႃး ၼႂ်းၶၢဝ်းတၢင်းပီမိူင်းပႆႇပေႃးႁိုင်ၵႃႈႁိုဝ်။ ပဵၼ်ဝဵင်းမီးၸွမ်းၶႅပ်ႇၶၢင်ႈၽင်ႇမႄႈၼမ်ႉတဵင်း တီႈထုင်ႉလၢပ်ႈလိၼ်ယၢၼ်း သင်ယူႇၼိူဝ်သၼ်လွႆသုင်သေ မုင်ႈတူၺ်းၸိုင် လႆႈႁၼ်ၽၢင်ႁၢင်ႈထုင်ႉမိူင်းလၢင်းၶိူဝ်းၼႆႉ ၵူင်ႇမွင်ႉၸွမ်းၵႄႈသၢႆမႄႈၼမ်ႉတဵင်း ၸိူင်ႉၼင်ႇႁူင်းႁႆးၼၼ်ႉၶႃႈယဝ်ႉ။ မိူဝ်ႈဢွၼ်တၢင်းပီၶရိတ်ႉ AD 1840 ၼၼ်ႉ ထုင်ႉဝဵင်းမိူင်းလၢင်းၶိူဝ်းၼႆႉ ပဵၼ်ပၢင်လိုဝ်ႈသဵၼ်ႈတၢင်းၵႂႃႇမႃးၵပ်းသိုပ်ႇ မိူင်းပၼ်ႇ၊ မိူင်းၼၢႆး၊ မွၵ်ႇမႆႇလႄႈ ဝဵင်းမႄႈႁွင်ႈသွၼ် ၸိူဝ်းၼၼ်ႉၶႃႈဢေႃႈ။ ပၢင်လိုဝ်ႈသဝ်း ဢၼ်လႆႈၸိုဝ်ႈႁွင်ႉဝႃႈ လၢင်းၶိူဝ်းၼႆႉ ၵွပ်ႈဝႃႈ ထုင်ႉထိူၼ်ႇပႃႇတီႈၼႆႉ မီးသိူဝ်ႁၢႆႉလိူင်ႇၼမ်ၼႃႇသေ ၸၢင်ႈမေႃမႃးႁဵတ်းၽေးသႂ်ႇ ၵူၼ်းၵႂႃႇတႃႈပႆတၢင်း ၵႂႃႇဢမ်ႇႁွတ်ႈပႆဢမ်ႇထိုင်သေ မႃးၶျႃးပၢင်လိုဝ်ႈသဝ်းတီႈၼႆႉ ၼင်ႇႁိုဝ်ပေႃးတေလွတ်ႈလႆႈၽေးသိူဝ်ႁၢႆႉၼၼ်ႉ ၵူၼ်းလိုဝ်ႈသဝ်းၶဝ် ၸင်ႇဢွၼ်ၵၼ်ႁဵတ်းလၢင်းၼိူဝ်တူၼ်ႈမႆႉသေ လိုဝ်ႈသဝ်းမႃး။ ၵူၼ်းၵႂႃႇၵူၼ်းမႃး လိုဝ်ႈသဝ်းၵေႃႈၼမ် လၢင်းၼိူဝ်တူၼ်ႈမႆႉၵေႃႈၼမ်မႃး ၼင်ႇႁိုဝ်ပေႃးတေၸွႆႈထႅမ်ၵၼ်လႆႈ ယၢမ်းထူပ်းၽေးၼၼ်ႉ ၵူၼ်းလိုဝ်ႈသဝ်းၼိူဝ်လၢင်းၶဝ် လၢင်းၼိုင်ႈလႄႈလၢင်းၼိုင်ႈ ၸင်ႇၵၢႆႇၶူဝ်ၸူးၵၼ် ပေႃးပဵၼ်သဵၼ်ႈပဵၼ်ၶိူဝ်းဝႆႉလႄႈ ၸင်ႇဢွၼ်ၵၼ်ႁွင်ႉဝႃႈ လၢင်းၶိူဝ်း ၼႆယူႇယဝ်ႉ။ လၢင်းၶိူဝ်း ဝဵင်းလဵၵ်ႉလဵၵ်ႉ ႁိမ်းၽင်ႇၼမ်ႉတဵင်း မီးပိုၼ်းမႃး ဝၼ်းၼၼ်ႉ ယၢမ်ႈပဵၼ်ပႃႇသိူဝ်ႁၢႆႉ ၵူၼ်းမိူဝ်ႈယၢမ်းၼၼ်ႉ ဢဝ်ၶိူဝ်းၶၢတ်ႇႁဵတ်းလၢင်း သဝ်းယူႇပၢႆမႆႉ မႃးၸိူင်ႉၼၼ်။ မိူဝ်ႈပီၶရိတ်ႉ AD 1840 ၼၼ်ႉ ၵူၼ်းၵႃႉသႅင် မိူင်းၵုတ်ႈမိူင်းၵွင်းၶဝ်သၢမ်ၵေႃႉ ၵႂႃႇၵႃႉၶၢႆသႅင်တၢင်းမိူင်းထႆး ဢမ်ႇဢွင်ႇသေ ၶိုၼ်းပွၵ်ႈမႃး မိူဝ်ႈထိုင်တီႈပၢင်လိုဝ်ႈလၢင်းၶိူဝ်းၼၼ်ႉ ၶဝ်ဝူၼ်ႉႁၼ်မႅၼ်ႈဝႃႈ တီႈၼႆႉပဵၼ်တီႈလိၼ်လီ မီးၽုၼ်ႇမီးငႂ်လႄႈ သင်ႁဵတ်း ၵၢၼ်ၽုၵ်ႇသွမ်ႈ ႁဵတ်းသူၼ်ႁဵတ်းႁႆႈ တၵ်းတေလီၼႆလႄႈ ၸင်ႇပႃးၵၼ် ၵိုတ်းသဝ်းတီႈၼၼ်ႉသေ ၸင်ႇဢဝ်သၢၼ်ထူဝ်ႇလိၼ် ဢၼ်ပဵၼ်ၸလိပ်ႈလိူဝ်ၶဝ်ၼၼ်ႉ ၽုၵ်ႇသွမ်ႈသေ ႁဵတ်းသူၼ်တႄႇတင်ႈယူႇသဝ်းတီႈၼၼ်ႉယူႇယဝ်ႉ။ ၼွင်ႉသၢဝ်မႄႈလဵင်ႉၵႃႈသႅင် မိူင်းၵႆမေႃယုမ်ႇၵႆသုမ်းသုပ်ႇ ၵႃႈသႅင်ပႆႇဢွင်ႇ ႁဵတ်းသူၼ်ထူဝ်ႇလိၼ်ၵိၼ် သွမ်ႈႁဝ်းလူး။ ႁဵတ်းၸိူင်ႉၼႆသေ သၢမ်ၵေႃႉတႄႇပဵၼ်ဝၢၼ်ႈ။ ဝၢၼ်ႈတီႈၶဝ်ယူႇၼႆႉ ၵွပ်ႈမီး တီႈႁိမ်းပၢင်လိုဝ်ႈလၢင်းၶိူဝ်းၼၼ်ႉလႄႈ ၸင်ႇလႆႈၸိုဝ်ႈ ဝၢၼ်ႈလၢင်းၶိူဝ်းၼႆယဝ်ႉ။ ဝၢၼ်ႈလၢင်းၶိူဝ်းဢၼ်ၵဝ်ႇၵဝ်ႇၼၼ်ႉ မိူဝ်ႈလဵဝ် ယဵၼ်းပဵၼ်ပွၵ်ႉဝၢၼ်ႈလွႆ ဢၼ်ပီႈၼွင်ႉလၢင်းၶိူဝ်းၶဝ် ႁူႉၸၵ်းၵၼ်ယူႇၵူႈၵေႃႉၼၼ်ႉယဝ်ႉ။ ဝၢၼ်ႈလၢင်းၶိူဝ်းၼႆႉ ၵူႈပွၵ်ႈ မီးၼႂ်းလိၼ်မိူင်းမွၵ်ႇမႆႇလႄႈ ယူႇတႂ်ႈၵၢၼ်ဢုပ်ႉပိူင်ႇၽွင်းငမ်းမိူင်းမွၵ်ႇမႆႇ။ ၶဝ်ႈပႃးဝႆႉယူႇၼႂ်း ဢိူင်ႇၼွင်လူင် ဢၼ်မီးၽၢႆႇႁွင်ႇ ဝဵင်းလၢင်းၶိူဝ်းယၢမ်းလဵဝ်ၼႆႉလႄႈ လႆႈယူႇတႂ်ႈၵၢၼ်ဢုပ်ႉပိူင်ႇၽွင်းငမ်း ပူႇႁဵင်ၼွင်လူင်ၼၼ်ႉဝႆႉၶႃႈဢေႃႈ။ သၽႃႇဝ ရႃႇသီႇဢုတု ထုင်ႉဝဵင်းမိူင်းလၢင်းၶိူဝ်းၼႆႉ ဢမ်ႇမိူၼ်ထုင်ႉဝဵင်းမိူင်းတႆးသေတီႈလႄႈ သင်ဢဝ်မိူင်းတႆးပတ်းပိုၼ်ႉဝႃႈ ပေႃးၼႆၸိုင် တေလႆႈဝႃႈ ထုင်ႉတီႈလိၼ်ပႅၵ်ႇပိူင်ႈလၢၵ်ႇလၢႆးဝႆႉယူႇၼႆယဝ်ႉ။ မိူင်းတႆးၼႆႉ ပဵၼ်မိူင်းတီႈ ပိုၼ်ႉလိၼ်သုင် ပဵၼ်မိူင်းၵတ်း ဝႃႈၼႆသေတႃႉၵေႃႈ ဝဵင်းလၢင်းၶိူဝ်းၼႆႉ ပဵၼ်တီႈပိုၼ်ႉလိၼ်တႅမ်ႇသေပိူၼ်ႈ ၼႂ်းမိူင်းတႆးၼႆႉသေဢမ်ႇၵႃး ရႃႇသီႇဢုတု ၽႃႉၽူၼ်ၵေႃႈဢမ်ႇပေႃးလိူင်ႇ ပဵၼ်ပိုၼ်ႉလိၼ်တီႈ ႁႅင်ႈလႅင်ႉ ၶၢဝ်းမႆႈၼမ်လိူဝ်ၵူႈၶၢဝ်းဝႆႉယူႇယဝ်ႉ။ ၵွပ်ႈၼႆလႄႈ သၽႃႇဝ တူၼ်ႈမႆႉတူၼ်ႈတွၵ်ႇမွၵ်ႇမၢၵ်ႇ ဢၼ်ဢွၵ်ႇတီႈထုင်ႉၼႆႉ ဢၼ်ပႅၵ်ႇပိူင်ႈလၢၵ်ႇလၢႆးၵၼ်တင်းမိူင်းတႆးၵူႈတီႈၼၼ်ႉ မီးဝႆႉယူႇ လၢႆၸိူဝ်ႉလၢႆပိူင်ၶႃႈဢေႃႈ။ ၵုၼ်ႇဢၼ်ဢွၵ်ႇၸွမ်း ၵၢၼ်ၽုၵ်ႇသွမ်ႈ မိူင်းလၢင်းၶိူဝ်းၸမ်ႉ ယႃႈလႅင် သၢၼ်ထူဝ်ႇၵူႈပိူင်ပိူင် သၢၼ်ငႃး ဢိၵ်ႇလူၺ်ႈ ၼမ်ႉမၼ်းငႃးၵူႈပိူင်ပိူင် ၼမ်ႉမၼ်းၽၵ်းၵၢတ်ႇ ၼမ်ႉမၼ်းငႃးမွၵ်ႇလိူင် တႅင်တဝ်ႈ တႅင်ၸမ်ႇပူႇ မၢၵ်ႇၽဵတ်ႉ မၢၵ်ႇပေႇ မၢၵ်ႇဢုၼ် မၢၵ်ႇပၢဝ်ႉ မၢၵ်ႇမူႉ ပူႉၵူၺ်ႈလႄႈ ဢိၵ်ႇလူၺ်ႈ ၼမ်ႉဢွႆႈ ၼမ်ႉထၢၼ် ၸိူဝ်းၼႆႉတင်းလၢႆယူႇၶႃႈဢေႃႈ။ ထိုင်ၶၢဝ်းၼမ်ႉထၢၼ် ယဵပ်ႇလူတ်ႉလႅင်လႄႈ ႁွတ်ႈပွတ်းဝၢၼ်ႈႁူဝ်တႃ ၶူဝ်လဵၵ်းႁပ်ႉတွၼ်ႈ ၶႅၵ်ႇလၢင်းၶိူဝ်းဢွၼ်ႇမဝ်း ၸိုင်ႈၼမ်ႉထၢၼ် ဝၢၼ်ႈထုၵ်ႇသႂ်။ သၢႆၼမ်ႉတဵင်းလူင် ထုင်ႉယၢဝ်းလႆလႄႈ ၸွႆႈႁႄႉမႆႈပၼ်လႄႈ လိၼ်မိူင်းယႃႈလႅင် မႅင်ႇတၢင်းမူၼ်ႈၸေႃႇ ပဵင်းဢူၵ်းပဵင်းၸႂ် ၶမ်ႈဢိၵ်ႇၼႆ။ ၸႂ်ထိုင်ၵွပ်ႈၽၢတ်ႇမႂ်းမႃး ယၢၼ်ႁိုင်ၵေႃႈဢမ်ႇလိုမ်းလႃးလႃး ၼမ်ႉတဵင်းဢိူၺ်း မႂ်းတႄႉၵတ်းယဵၼ်ယူႇ ဝၢၼ်ႈမိူင်းတႄႉ ၶၢၼ်ႉၶတ်းမႂ်းသေ ဢမ်ႇၵတ်းယဵၼ်ၸေႃႇ ၼမ်ႉတဵင်းၵေႃႈတေႁၼ် သွင်ႁႃႁၵ်ႉၵၼ် ၽၢတ်ႇလိပ်းယၢၼ်ၽင်ႇ မႂ်းမႃးၼႆၵေႃႈ ၼႃႇယဝ်ႉ။ ဝဵင်းလၢင်းၶိူဝ်းၼႆႉ သဵၼ်ႈတၢင်းၵပ်းသိုပ်ႇ ဢမ်ႇမီးဝၢင်းႁိူဝ်းမိၼ် ဢမ်ႇမီးတႃႈလူတ်ႉၾႆးလႄႈ ဢမ်ႇမီးတႃႈႁိူဝ်းၵပ်းသိုပ်ႇတၢင်းၼမ်ႉလႆႈ။ ၵူၺ်းလႆႈပိုင်ႈဢိင်သဵၼ်ႈတၢင်းလိၼ် တၢင်းလေႃႉတၢင်းၵႃးသေ ၵႂႃႇမႃးၵပ်းသိုပ်ႇ တၢင်ႇဝၢၼ်ႈတၢင်ႇမိူင်းၵူၺ်းၶႃႈယဝ်ႉ။ ၵုသူဝ်ႇၵၢမ်ႇလီ ၵွပ်ႈပဵၼ်ဝဵင်းဢၼ်မီးၼိူဝ်သဵၼ်ႈတၢင်းလူင် ႁၢႆးဝေး မိူင်းႁူမ်ႈတုမ် ၼႂ်းၵႄႈတူၼ်ႈတီးလႄႈ မိူင်းပၼ်ႇ တႃႈသၢင်း မိူင်းတူၼ် မိူင်းသၢတ်ႇၼၼ်ႉၶႃႈယဝ်ႉ။ သဵင်ႈႁွင်ႇဝၼ်းတူၵ်း ၵပ်းသိုပ်ႇဝဵင်းမိူင်းၼၢႆး ယၢၼ်ၵႆ 22 လၵ်း၊ သဵင်ႈႁွင်ႇဝၼ်းဢွၵ်ႇ ၵပ်းသိုပ်ႇဝဵင်းမိူင်းပၼ်ႇ 31 လၵ်းသေ ၼႃႈတၢင်းၸၢၼ်း မီးသဵၼ်ႈတၢင်းလူင်းသူး ၵပ်းသိုပ်ႇ ထုင်ႉဝၢၼ်ႈႁၢတ်ႇ မၢၵ်ႇဢုၼ်လဝ်း ၼမ်ႉသၢႆး ၼႃးၵူင်း ယၢၼ်ၵႆ 13 လၵ်း 17 လၵ်း ၸိူဝ်းၼႆႉယူႇၶႃႈယဝ်ႉ။ ႁွတ်ႈမႃးၶၢဝ်းၶႆႈၶိုၼ်း ႁွတ်ႈထိုင်မိူင်းၼၢႆးလၢင်းၶိူဝ်း ဝၢႆႇၶိုၼ်း ဝူၼ်ႉၽၼ်ၸႂ် ၶိုၼ်းၽႂ်ႁၼ်မိူင်းလၢႆးလၢင်းၶိူဝ်း ၸိူဝ်းမၼ်းၶိုၼ်းၵၼ် တေႃႈလဵဝ်မီးဝႆႉၸိူင်ႉႁိုဝ် ၸႂ်ထိုင်ၼႃႇယဝ်ႉ ၶုၵ်းၸႂ်လႆႈၼႃႇယဝ်ႉ ႁိမ်းၽင်ႇၼမ်ႉတဵင် ဝၢၼ်ႈတႆးဢွၼ်ႇသူၺ်ႇ လႆႈသဝ်းၶိုၼ်ႈယူႇၸိူင်ႉႁိုဝ် ဢေႃႈ ၶႂ်ႈႁွတ်ႈမိူဝ်းႁၼ်ၼႃႇယဝ်ႉ။ ဝၢၼ်ႈလၢင်းၶိူဝ်းၼႆႉ ပဵၼ်ဝၢၼ်ႈၼိုင်ႈၼႂ်း 45 ဝၢၼ်ႈ ဢၼ်ယူႇၼႂ်းဢိူင်ႇၼွင်လူင် ဢၼ်ပူႇႁဵင်ၼွင်လူင် ပၢၼ်သိုပ်ႇပၢၼ် ပုတ်ႈၵၼ်ဢုပ်ႉပိူင်ႇၽွင်းငမ်းမႃး ၶၢဝ်းတၢင်းႁိုင်ထိုင် 82 ပီသေယဝ်ႉ။ ထိုင်မႃးမိူဝ်ႈပီၶရိတ်ႉ ဢေႇတီႇ 1922 ၼၼ်ႉ ၶုၼ်ဢုပ်ႉပိူင်ႇဝၢၼ်ႈမိူင်းၶဝ် မိူဝ်ႈယၢမ်းၼၼ်ႉ ၸင်ႇယုၵ်ႉယွင်ႈဢဝ် ဝၢၼ်ႈလၢင်းၶိူဝ်း ႁႂ်ႈပဵၼ် ဢိူင်ႇလၢင်းၶိူဝ်းၼႆသေယဝ်ႉ ဝၢၼ်ႈဢၼ်မီးၼႂ်းဢိူင်ႇၼွင်လူင် 45 ဝၢၼ်ႈၼၼ်ႉၵေႃႈ လႅၵ်ႈလၢႆႈမႃးယူႇတႂ်ႈဢိူင်ႇလၢင်းၶိူဝ်းပႅတ်ႈ တင်းသဵင်ႈယူႇတီႈၶႃႈယဝ်ႉ။ ဝၢၼ်ႈလၢင်းၶိူဝ်း ပဵၼ်ဢိူင်ႇလၢင်းၶိူဝ်းသေ ဢၼ်မီးပူႇႁဵင် ဢုပ်ႉပိူင်ႇၽွင်းငမ်း ယူႇတႂ်ႈဝဵင်းမွၵ်ႇမႆႇ တႄႇမိူဝ်ႈပီၶရိတ်ႉ ဢေႇတီႇ 1922 ထိုင် 1959 ၶၢဝ်းတၢင်း 37 ပီ မီးပူႇႁဵင် 60 ပုတ်ႈၵၼ်ဢုပ်ႉပိူင်ႇၽွင်းငမ်းမႃးဝႆႉယူႇယဝ်ႉ။ ပူႇႁဵင်ႁူၵ်းၵေႃႉ ဢၼ်ဢုပ်ႉပိူင်ႇ 60 ၼၼ်ႉၸမ်ႉ၊ ၼိုင်ႈ ပူႇႁဵင်ၶိူင်ႇ ၽွင်းငမ်းမိူဝ်ႈပီၶရိတ်ႉ 1922 ထိုင် 1930၊ သွင် ပူႇႁဵင်ထုၼ်း ၽွင်းငမ်းမိူဝ်ႈပီ 1931 ထိုင် 1934၊ သၢမ် ပူႇႁဵင်မၼ်ႈ ၽွင်းငမ်းမိူဝ်ႈပီ 1934 ထိုင် 1939၊ သီႇ ပူႇႁဵင်ထုၼ်းမိၼ်း ဢုပ်ႉပိူင်ႇၽွင်းငမ်းမိူဝ်ႈ 1939 ထိုင် 1943။ ပူႇႁဵင်ထုၼ်းမိၼ်းၼႆႉ ပဵၼ်လၢၼ်ၸၢႆးၸဝ်ႈၾႃႉမွၵ်ႇမႆႇသေ ပဵၼ်ၽူႈမီးၵုင်ႇမုၼ်ၼိူဝ် ၸဝ်ႈသူၼ်ယႃႈလႅင်လၢင်းၶိူဝ်း ပဵၼ်ၵေႃႉမႃးပူၵ်းပွင်ပၼ် ႁႂ်ႈမိူင်းလၢင်းၶိူဝ်းပဵၼ်မိူင်းယႃႈလႅင်ၼႆယူႇယဝ်ႉ။ ႁႃႈ ပူႇႁဵင်ငဵဝ်ႇ ဢုပ်ႉပိူင်ႇၽွင်းငမ်းမိူဝ်ႈပီ 1943 ထိုင် 1951၊ ႁူၵ်း ပူႇႁဵင်မူးလိင်ႇ ဢုပ်ႉပိူင်ႇၽွင်းငမ်းမိူဝ်ႈ 1952 ထိုင် 1958 ၼႆယူႇၶႃႈယဝ်ႉ။ မိူင်းလၢင်းၶိူဝ်း ပဵၼ်မိူင်းသိုဝ်ႉငၢႆႈၶၢႆၶၢတ်ႇ သိုဝ်ႉပျေႃႇၶၢႆမူၼ်ႈ မီးလူတ်ႉၵႃးၵႂႃႇမႃးၵပ်းသိုပ်ႇ ဝဵင်းလူင်တူၼ်ႈတီး ဝဵင်းမိူင်းပၼ်ႇ ဝဵင်းမိူင်းၼၢႆး ၼမ်ႉၸၢင် ပၢင်လူင် ၸႃႉၵႂႃႇၸိူဝ်းၼႆႉၵူႈဝၼ်း။ ၶူဝ်းၵိၼ်ၶူဝ်းယမ်ႉ ၶၢႆငၢႆႈၶၢတ်ႇဝႆးလိူဝ် ၶူဝ်းၼုင်ႈတၢင်းဝႆယူႇယဝ်ႉ။ တႃႇသိုဝ်ႉၶၢႆတေႃႇၵၼ် တွၼ်ႈထူင်ႉဝဵင်းလၢင်းၶိူဝ်းၼႆႉ မိူဝ်ႈၵွၼ်ႇ 5 ဝၼ်းၼိုင်ႈဝူင်ႈ ၸင်ႇမီးဝၼ်းၵၢတ်ႇ ၼိုင်ႈဝၼ်းၶႃႈယဝ်ႉ။ လၢႆးၼပ်ႉဝၼ်းၵၢတ်ႇ ပဵၼ်ၼိုင်ႈဝူင်ႈ ထုင်းၵၢတ်ႇ ဝဵင်းလၢင်းၶိူဝ်းၸမ်ႉ၊ ၼိုင်ႈ ဝၼ်းၵၢတ်ႇ၊ သွင် ၵၢတ်ႇတႃႈ၊ သၢမ် ဝၼ်းၵၢတ်ႇဝဵင်း၊ သီႇ ဝၼ်းလွင်ႈ၊ ႁႃႈ ဝၼ်းတုမ်ၼႆ ပၼ်ႇတူင်ႇၶွႆႈၵၼ် ပဵၼ်ၼိုင်ႈဝူင်ႈ မီးမႃးၼင်ႇၼႆၶႃႈယဝ်ႉ။ ဝၼ်းၵၢတ်ႇလၢင်းၶိူဝ်းၼႆႉ ပဵၼ်ဝၼ်းလဵဝ်ၵၼ်တင်း ဝၼ်းၵၢတ်ႇပၢင်လူင်သေယဝ်ႉ ပဵၼ်ဝၢႆးလိုၼ်းလင် ဝၼ်းၵၢတ်ႇဝဵင်း 3 ဝၼ်း။ ဝၼ်းၵၢတ်ႇဝဵင်းဢၼ်ဝႃႈၼၼ်ႉ ပဵၼ်ဝၼ်းၵၢတ်ႇဝဵင်းလူင် ဢၼ်မီးႁေႃၸဝ်ႈၾႃႉ ဢုပ်ႉပိူင်ႇၽွင်းငမ်း ၵူႈဝဵင်းဝဵင်း ၼႂ်းမိူင်းတႆးၼႆႉလႄႈ မိူင်းဢၼ်မီးမူၺ်ႇတေႃႇထၢတ်ႈၸႅတ်ႈၽြႃး ဢၼ်မႃးတႄႇတင်ႈဝႆႉ ၼႂ်းမိူင်းတႆးၵူႈတီႈၼၼ်ႉၶႃႈယဝ်ႉ။ ပေႃးထိုင်မႃး ၼႃႈလိူၼ်ႁႃႈသၢင်းၵျၢၼ်ႇ ၼႃႈၶဝ်ႈဝႃႇဢွၵ်ႇဝႃႇ ၸိူဝ်းၼႆႉ မီးၵၢတ်ႇလူႉ ၵၢတ်ႇမႅင်းဝီႈသေ သိုဝ်ႉၶၢႆ ၶိူင်ႈလူႇၶူဝ်းတၢၼ်းၵၼ်ၵႂႃႇယူႇယဝ်ႉ။ ၵူၺ်းၵႃႈ မိူဝ်ႈလဵဝ်တႄႉ ၵၢပ်ႈဝၢၼ်ႈပၢင်မိူင်းၵေႃႈလႅၵ်ႈလၢႆႈ ၶိူင်ႈၸႂ်ႉၶူဝ်းတိုဝ်းၵေႃႈၶိုတ်းၵၢပ်ႈ လွင်ႈၵႂႃႇမႃးၵပ်းသိုပ်ႇ သဵၼ်ႈတႃႈသၢႆတၢင်းၵေႃႈငၢႆႈမႃးလႄႈ ပဵၼ်ၵၢတ်ႇၵိုၼ်းယူႇၵူႈ 5 ဝၼ်းယူႇၶႃႈယဝ်ႉ။ လၢင်းၶိူဝ်းတႆး ႁွတ်ႈမိူဝ်းမႃးထိုင် တီႈဢိူင်ႇၸႂ်သိူဝ်း ဝဵင်းမိူင်း ဢမ်ႇႁွၼ်ႇႁွတ်ႈ ယႃႇပေႁႂ်ႈမီး တီႈဝဵင်းသိူဝ်းၸေႃႇမူၼ်ႈၼႂ်းၸႂ် ႁွတ်ႈမိူဝ်းမႃးၽႅဝ် ယၢဝ်း လွင်ႈႁွပ်ႇမီးဝႆႉတီႈၽၢႆႇ ဢၼ်ႁၢႆၵွပ်ႈမီးၼႂ်းတႃဝႆႉ တေႃႇထိုင်မိူဝ်ႈလဵဝ်ယၢမ်းၼႆႉ ယၢၼ်မႃးၶၢဝ်းႁိုဝ် ၶႂ်ႈၶိုၼ်းႁွတ်ႈထိုင် တီႈဢိူင်ႇၸႂ်သိူဝ်း ဝဵင်းမိူင်းဢွၼ်ႇ ဢမ်ႇႁွၼ်တွၼ်ႈလိုမ်းလႆႈသေပွၵ်ႈ ဢွၵ်ႇၸႂ်ၶႂ်ႈၶိုၼ်းမိူဝ်းထႅဝ်ယဝ်ႉ ထုင်ႉမၼ်းမီးဝႆႉၸဵမ်မိူဝ်ႈၵွၼ်ႇဢွၼ်ၼၼ်ႉ ပေႃးမိူင်းလႅင်းမႃး ၵူၼ်းၶူၼ်ၶဝ်ပေႃး မႅၵ်ႇတင်းၶွၼ်ႇသေမိူဝ်းၵၢၼ် ဝဵင်းမိူင်းၼႆႉမၼ်းပဵၼ်ၵႅၼ်ႇယဵၼ်ၸႂ် ပေႃးမိူင်းလႅင်းမႃး ၵူၼ်းၵႃႈထႅင်ႈၶဝ်ပေႃး ၸွတ်ႇၸွမ်းတၢင်းၵႂႃႇသေၵႃႉၶၢႆ ပဵၼ်ထုင်ႉမိူဝ်ႈၵွၼ်ႇဢွၼ်မီးဝႆႉ ပီႈၼွင်ႉၶိူဝ်းတႆး ႁွတ်ႈမိူဝ်းမႃးထိုင် တီႈဢိူင်ႇၸႂ်သိူဝ်း ဝဵင်းမိူင်းဢွၼ်ႇ ဢမ်ႇႁွၼ်ႁွတ်ႈယႃႇပေႁႂ်ႈမီး တီႈဝဵင်းသိူဝ်းၸွမ်မုၼ်ၼႂ်းၸႂ်။ ထိုင်မႃး 1959 လိူၼ်မေႇ 1 ဝၼ်းၼၼ်ႉ လူင်ပွင်ၸိုင်ႈမိူင်းႁူမ်ႈတုမ် ၸင်ႇယုၵ်ႉယွင်ႈပၼ်ႁႂ်ႈ ဢိူင်ႇလၢင်းၶိူဝ်းၼၼ်ႉ ၶိုၼ်ႈပဵၼ်ၸႄႈဝဵင်းလၢင်းၶိူဝ်းၼႆၶႃႈယဝ်ႉ။ တၢင်းၵႂၢင်ႈၸႄႈဝဵင်းလၢင်းၶိူဝ်းၼႆႉ မီး 921 လွၵ်းလၵ်းပၼ်ႇမူၼ်း ၽၢႆႇႁွင်ႇထိုင် ဝၢၼ်ႈၼွင်တွင်လေႃး၊ ၽၢႆႇၸၢၼ်းထိုင် ဝၢၼ်ႈၸလွင်း၊ ၽၢႆႇဢွၵ်ႇထိုင် သၼ်လွႆၵုင်းမၢဝ်း ပၢင်ႇတဝီႉ၊ ၽၢႆႇတူၵ်းထိုင် ပၢင်ပဝ်းၼွင်လႅင် ၼႆယူႇၶႃႈယဝ်ႉ။ ၵူၼ်းၶျႃးပၢင်ထီႇၼွၼ်း 36 တူဝ်ၶဝ် ဢၼ်တေႃႇလွင်းၵၼ်ၼႂ်းဝဵင်းလၢင်းၶိူဝ်းၼႆႉ တေလႆႈဝႄႈ ဢမ်ႇဢဝ်တူဝ်သိူဝ်ပဵၼ်တူဝ်ဢွၵ်ႇထီႇၼႆလႃးလႃးယဝ်ႉ။ သင်ဢဝ်ဢွၵ်ႇ မႅၼ်ႈတူဝ်သိူဝ်ပူၼ်ႉၼႆၸိုင် ၸဝ်ႈတႅင်ႇလူင်မၼ်း ၸၢင်ႈထူပ်းၽေးဢမ်ႇႁၢင်ႉ ဝႃႈၸိူင်ႉၼႆၼႆၶႃႈယဝ်ႉ။ ၼႂ်းတူဝ်ဝဵင်းလၢင်းၶိူဝ်းၸမ်ႉ ၶွတ်ႇၽွတ်ႈမီးဝႆႉပႅတ်ႇပွၵ်ႉယဝ်ႉ။ ပႅတ်ႇပွၵ်ႉၼႂ်းဝဵင်းလၢင်းၶိူဝ်းၸမ်ႉ၊ ၼိုင်ႈ ပွၵ်ႉဝၢၼ်ႈလွႆ၊ သွင် ပွၵ်ႉဝၢၼ်ႈတႂ်ႈ၊ သၢမ် ပွၵ်ႉၵၢတ်ႇ၊ သီႇ ဝၢၼ်ႈလူင်ပွၵ်ႉတူၵ်း၊ ႁႃႈ ဝၢၼ်ႈလူင်ပွၵ်ႉဢွၵ်ႇ၊ ႁူၵ်း ပွၵ်ႉပၢင်ႁူး၊ ၸဵတ်း ပွၵ်ႉပၢင်ဝွင်၊ ပႅတ်ႇ ပွၵ်ႉဝၢၼ်ႈမၢၵ်ႇပိၼ်း ၼႆသေ ၶွတ်ႇၽွတ်ႈပဵၼ်ဝဵင်းဝႆႉယူႇတီႈၶႃႈဢေႃႈ။ ပၢင်သူၼ်ယႃၵေႃႈ လဵပ်ႈဝဵင်းဝႆႉ ယူႇတီႈတႂ်ႈလွႆလူင်တၢင်းဢွၵ်ႇ ႁွင်ႇသၢႆၼမ်ႉတဵင်းလႆလူင်းယူႇ မိူဝ်ႈၶၢဝ်းၶိင်ႇမႆႈၸိူင်ႉၼႆ ပုင်ႇတူၺ်းႁၼ်မၵ်းပဝ်ၵီႈလႅင်ၶွင် ယွမ်းသီၶမ်းသွတ်ႇ တင်းထိူၼ်ႇတင်းလွႆ ဝဵင်းလၢင်းၶိူဝ်းဢွၼ်ႇ ၶိူဝ်းတႆးႁဝ်းယူႇသဝ်း။ ဢူၺ်းၵေႃႉႁဝ်းၶႃႈတင်းလၢႆ ပၼ်ၵၼ်ၽတ်းမႃးလႄႇလႄႇ သိူဝ်းပီႈသိူဝ်းၼွင်ႉႁဝ်းၶႃႈ တေႁပ်ႉႁူမ်ၸူမ်းတွၼ်ႈ မၢၵ်ႇၶုၼ်မၢၵ်ႇမူႇ ဢွႆႈၼမ်ႉထၢၼ်ႇ သူၼ်ထူဝ်ႇၼဝ်ႈလႄႈ ယႃႈၶၼ်ဝၢၼ် ထူဝ်ႇလိၼ်လႄႈငႃး သမ်ႇပႃႇထႅင်ႈ ၽုၵ်ႇသွင်ႇတႃႇႁႃလဵင်ႉတွင်ႉ ၸုင်မိုဝ်းၵၼ်မၼ်းၽွမ်ႉ သဵင်ပဵင်းပၢၵ်ႇ ပေႃးၵိၼ်ပေႃးလူႇ သႂ်ႇပိုတ်ႇလႅင်းသႂ် ဝဵင်းလၢင်းၶိူဝ်းဢွၼ်ႇ ၶိူဝ်းတႆးႁဝ်းမူၼ်ႈသိူဝ်း။ ဢူၺ်းၵေႃႉႁဝ်းၶႃႈတင်းလၢႆ ဢွၼ်ၵၼ်ၽတ်းမႃးလႄႇလႄႇ သိူဝ်းပီႈသိူဝ်းၼွင်ႉႁဝ်းၶႃႈ တေႁပ်ႉႁူမ်ၸူမ်းတွၼ်ႈ။ ယဵၼ်ငႄႈၵေႃႈ ဢမ်ႇၶျေႃးယွၼ်ႇ ၼုမ်ႇလႄႈထဝ်ႈႁဝ်းႁႃးတင်းသဵင်ႈ ၼင်ႇႁိုဝ်တေလႆႈၵတ်းယဵၼ် ဢွၼ်ၸၢင်ႈၵမ်ၵမ်မထၢၼ်း ဝိပသ်သၼႃႇ ႁဵတ်းၵၢၼ်တၢင်းလီ ႁူႉပွင်ႇတၢင်းသိုဝ်ႈ ဝဵင်းလၢင်းၶိူဝ်းဢွၼ်ႇ ၶိူဝ်းတႆးႁဝ်းမူတ်းၵိုဝ်း။ ဢူၺ်းၵေႃႉႁဝ်းၶႃႈတင်းလၢႆ ဢွၼ်ၵၼ်ၽတ်းမႃးလႄႇလႄႇ သိူဝ်းပီႈသိူဝ်းၼွင်ႉႁဝ်းၶႃႈ တေႁပ်ႉႁူမ်ၸူမ်းတွၼ်ႈ။ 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 တႃႇတေဢွၵ်ႇၵုၼ်ႇၵႃႉတၢင်းၶၢႆ လႅၵ်ႈလၢႆႈပိၼ်ႇပၢႆႇသိုဝ်ႉၶၢႆၵၼ်ၵႂႃႇ ၵူႈဝူင်ႈၼၼ်ႉ ၼိုင်ႈပွၵ်ႉၼိုင်ႈဝၢၼ်ႈ ႁဵတ်းဢွၵ်ႇၶူဝ်းၶၢႆ ၼိုင်ႈဢၼ် မိူၼ်ၼင်ႇ ပွၵ်ႉဝၢၼ်ႈလွႆ ႁဵတ်းၶၢႆၽၵ်းၽူဝ်ႇ ၼမ်ႉဝၢၼ်ၼမ်ႉၸဵမ်း ၵႃႉၶၢႆၶူဝ်းၼုင်ႈၶူဝ်းဝႆ ဝၢၼ်ႈတႂ်ႈပုင်းထူၼ် ႁဵတ်းသယူဝ်းယႃႈလႅင်လႄႈ ၽဝ်ထူၼ် ပွၵ်ႉၵၢတ်ႇ ၶၢႆၶဝ်ႈသဵၼ်ႈ ၶဝ်ႈသွႆး ၶၢင်ႇပွင်း ၶိင်သူမ်ႈ ၼိူဝ်ႉသူမ်ႈ ပိုတ်ႇလၢၼ်ႉၶၢႆၶဝ်ႈၶၢႆၽၵ်း ဝၢၼ်ႈလူင် ပွတ်းတူၵ်းလႄႈ ပွတ်းဢွၵ်ႇ ႁဵတ်းသူၼ်ယႃႈလႅင် သူၼ်ငႃး သူၼ်ထူဝ်ႇလိၼ်လႄႈ ၶၢႆၽၵ်းၶဵဝ်ၸွမ်းၶၢဝ်း ပွၵ်ႉပၢင်ႁုင်း ၶၢႆထူဝ်ႇၼဝ်ႈလႄႈ ၶဝ်ႈၼိုင်ႈ ပွၵ်ႉပၢင်ဝွင် ၶၢႆထူဝ်ႇလူင်ၶူဝ်ႇ ဢၼ်မၢၼ်ႈႁွင်ႉဝႃႈ ပႄးၸိူဝ်ႉ ဝၢၼ်ႈမၢၵ်ႇပိၼ်း ပွၵ်ႉဝၢၼ်ႈမၢၵ်ႇပိၼ်း ၶၢႆၼိူဝ်ႉပႃ ၵူႈပိူင်ပိူင် ဝၢၼ်ႈပၢင်သၼွင်း ၶၢႆၶဝ်ႈတေႃႇၶဝ်ႈတႅၼ် ၶဝ်ႈမုၼ်းၶဝ်ႈပွင်းၵူႈပိူင် ဝၢၼ်ႈႁူဝ်ၼႃးဝၢၼ်ႈတႃႈ ၶၢႆၼမ်ႉထၢၼ်လႄႈ ထူဝ်ႇၽူးၽိူၵ်ႇ ဝၢၼ်ႈပၢင်ၵႅၼ်ႇ ၼမ်ႉတူၵ်း ၶၢႆထူၼ်ၼဵဝ် ၼမ်ႉဢွႆႈ ၵူၺ်ႈလိပ်း ၵူၺ်ႈႁႅင်ႈ မၢၵ်ႇမူင်ႈ ဝၢၼ်ႈႁူၺ်ႈၶိမ်ႇ တိုင်းၵႂၢင်ႈ ႁၢတ်ႇမႂ်ႇ မီးသူၼ်မၢၵ်ႇၶုၼ် ၼမ်ႉဢွႆႈ ဝၢၼ်ႈၼမ်ႉၼေႃႇ ၼမ်ႉတိုၼ် ၼွင်လူင် မီးမၢၵ်ႇမႆႉမၢၵ်ႇတွၵ်ႇတင်းလၢႆလႄႈ သူၼ်ပူႇ သူၼ်ဢွႆႈ သၵ်းသေ ဝၢၼ်ႈၸိတ်ႇ ႁူဝ်ႁႃႉ ႁၢႆးၵူၺ်ႈ ဝၢၼ်ႈမႆႈ ၼမ်ႉတိုင်း မီးသူၼ်မၢၵ်ႇမူႇလႄႈ ပူႇ ဢွႆႈ မၢၵ်ႇဢိုၼ်ႈ မၢၵ်ႇၽႃႈ မၢၵ်ႇဢူဝ်း ၸႃႉၵႂႃႇၸိူဝ်းၼႆႉယူႇယဝ်ႉ။ ၵုၼ်ႇၵႃႉတၢင်းၶၢႆ ဢၼ်မႃးတၢင်းတူင်ႉဝၢၼ်ႈႁၢတ်ႇ ၽၢႆႇၸၢၼ်းဝဵင်းလၢင်းၶိူဝ်းၸမ်ႉ သၵ်းသေ ၶူဝ်းဝၢၼ်ႈ ၼမ်ႉထၢၼ်ၵွၼ်ႈ ၶီႈပႃ ပႃသူမ်ႈသႅပ်ႇ တႅင်ၸမ်ႇပူႇ ဢိၵ်ႇလူၺ်ႈ သၢၼ်ထူဝ်ႇ သၢၼ်ငႃး ၸိူဝ်းၼႆႉတင်းၼမ်သေ လႅၵ်ႈလၢႆႈသိုဝ်ႉၶၢႆတေႃႇၵၼ် ယူႇသဝ်းၵိၼ်သၢင်ႈမႃးယူႇၶႃႈဢေႃႈ။ ႁိမ်းႁွမ်းထူင်ႉဝဵင်းလၢင်းၶိူဝ်းလႄႈ ၼႂ်းဝဵင်းလၢင်းၶိူဝ်းၼႆႉ မီးဝႆႉႁူင်းႁဵၼ်းၸၼ်ႉသုင်လင်ၼိုင်ႈ၊ ႁူင်းႁဵၼ်းၸၼ်ႉၵၢင်လင်ၼိုင်ႈလႄႈ ႁူင်းႁဵၼ်းၸၼ်ႉငဝ်ႈႁူၵ်းလင်။ ၵူၼ်းဢၼ်ယူႇသဝ်းၼႂ်းထူင်ႉလၢင်းၶိူဝ်းၼႆႉ ႁူဝ်ပၢၵ်ႇ 98 ယုမ်ႇယမ်ၼပ်ႉထိုဝ်သႃႇသၼႃႇပုတ်ႉထ မုၼ်ၶမ်းပုတ်ႉထၽြႃးလူင်ပဵၼ်ၸဝ်ႈမျၢတ်ႈႁဝ်းၶႃႈသေဢမ်ႇၵႃး ၼႂ်းဝဵင်းလၢင်းၶိူဝ်းတင်းသဵင်ႈ မီးဝႆႉ ဝတ်ႉဢၼ်ႁွင်ႉဝႃႈ ၵျွင်းမုၼ်ၸဝ်ႈ 11 လင်။ လိူဝ်သေၼၼ်ႉ မီးဝႆႉ ဝတ်ႉသႃႇသၼႃႇၶရိတ်ႉ သွင်လင်ယူႇယဝ်ႉ။ ၸၢဝ်းၶိူဝ်းဢၼ်ယူႇသဝ်းၼမ်လိူဝ်ပိူၼ်ႈ ၼႂ်းမိူင်းလၢင်းၶိူဝ်းၼႆႉ ႁူဝ်ပၢၵ်ႇ 90 ပဵၼ်ၸၢဝ်းၶိူဝ်းတႆးသေတႃႉၵေႃႈ ယၢမ်းလဵဝ်တႄႉ ၵူၼ်းလေႃးလႄးၼမ်မႃးယူႇ ၵူႈမိုဝ်ႉၵူႈဝၼ်းၶႃႈယဝ်ႉ။ ပဵၼ်ႁၢႆႉ ဢမ်ႇပၼ်လိူတ်ႈလေႃးၽိူင်ႈ။ ၶဝ်ႁႃဢိင်ပႅတ်ႈတႆးမႃး ဢၢင်ႈႁႂ်ႈလိူတ်ႈတႆးဝၢႆးၼႆႉ ႁူႉယူႇၵေႃႈယင်း ႁဵတ်းသင်လႃႇၼၢင်း မႂ်းႁၵ်ႉၶဝ်ၸိူဝ်း ဢၼ်တေဢိုၼ်ႁဝ်းပႅတ်ႈ ႁႂ်ႈႁၢႆသဵင်ႈ။ ဢၼ်ၸႂ်ၽၢၼ်ၶေႃပွၵ်ႈမႂ်း တေၵႂႃႇပဵၼ်ပိူင် လိူတ်ႈတႆးဢၼ်ၵၼ်ႉသိုပ်ႇသိမ်းမႃး မႂ်းပေႉဢမ်ႇမေႃသေလၢႆ တေပွႆႇႁၢႆပႅတ်ႈ တေႃႇၸူဝ်ႈသုတ်းၶိူဝ်း။ ႁဵတ်းၸိူင်ႉၼႆသေ ၸႄႈဝဵင်းလၢင်းၶိူဝ်း ယူႇၼႂ်းၸႄႈတွၼ်ႈဝဵင်းလွႆလႅမ်မႃး ၶၢဝ်းတၢင်း 45 ပီသေယဝ်ႉ ထိုင်မႃးမိူဝ်ႈပီၶရိတ်ႉ 2004 လိူၼ်ဢေႃးၵတ်ႉ 1 ဝၼ်းၼၼ်ႉ လူင်ပွင်ၸိုင်ႈမိူင်းႁူမ်ႈတုမ်လူင်မိူင်းမၢၼ်ႈ ၸင်ႇယုၵ်ႉယွင်ႈ ႁႂ်ႈၸႄႈဝဵင်းလၢင်းၶိူဝ်း ၶိုၼ်ႈပဵၼ်ၸႄႈတွၼ်ႈဝဵင်းလၢင်းၶိူဝ်းမႃးၼႆယူႇ ထိုင်ယၢမ်းလဵဝ်ၶႃႈယဝ်ႉ။ ၸႄႈတွၼ်ႈဝဵင်းလၢင်းၶိူဝ်းၼႆႉ ၶွတ်ႇၽွတ်ႈမီးဝႆႉ ႁူၵ်းၸႄႈဝဵင်း။ ႁူၵ်းၸႄႈဝဵင်း ဢၼ်ယူႇၼႂ်းၸႄႈတွၼ်ႈဝဵင်းလၢင်းၶိူဝ်းၼၼ်ႉသမ်ႉ ၼိုင်ႈ ဝဵင်းလၢင်းၶိူဝ်း၊ သွင် ဝဵင်းမိူင်းၼၢႆး၊ သၢမ် ဝဵင်းမိူင်းပၼ်ႇ၊ သီႇ ဝဵင်းမွၵ်ႇမၢႆႇ၊ ႁႃႈ ဝဵင်းၵဵင်းတွင်းလႄႈ ႁူၵ်း ဝဵင်းႁူဝ်မိူင်း ၼႆယူႇၶႃႈယဝ်ႉ။ သၼ်လွႆဢၼ်သုင်လိူဝ်ပိူၼ်ႈ ၼႂ်းဝဵင်းလၢင်းၶိူဝ်းၼႆႉသမ်ႉ ပဵၼ်သၼ်လွႆလူင် ဢၼ်ႁွင်ႉဝႃႈ လွႆၸလိူဝ်ၼႆ မီးဝႆႉယူႇၽၢႆႇဢွၵ်ႇဝဵင်းလၢင်းၶိူဝ်းၼၼ်ႉၶႃႈယဝ်ႉ။ သၼ်လွႆလုၵ်ႈၼႆႉ ပဵၼ်သၼ်လွႆတူၼ်ႈယၢဝ်း လုၵ်ႉၼႃႈတၢင်းႁွင်ႇ ယၢဝ်းလူင်းတၢင်းၸၢၼ်းသေ မီးဝႆႉယူႇၼႂ်းၵႄႈ မႄႈၼမ်ႉတဵင်းလႄႈ ၼမ်ႉပၼ်ႇၼၼ်ႉၶႃႈယဝ်ႉ။ သင်ၶိုၼ်ႈယူႇၼိူဝ်သၼ်လွႆလူင်ၼႆႉသေ မုင်ႈတူၺ်းၼႆၸိုင် လႆႈႁၼ်သီႇၸႄႈဝဵင်း ဝဵင်းလၢင်းၶိူဝ်း၊ ဝဵင်းမိူင်းပၼ်ႇ၊ ဝဵင်းမိူင်းၼၢႆးလႄႈ ဝဵင်းမွၵ်ႇမႆႇ သီႇထုင်ႉၼႆႉ လႆႈႁၼ်ၸႅင်ႈလႅင်းလီယူႇၶႃႈယဝ်ႉ။ ဢပုမ်ႇလွႆလူင်လုၵ်ႈၼႆႉသမ်ႉ လႆႈငိၼ်းၵူၼ်းထဝ်ႈၶဝ်မိူဝ်ႈၵွၼ်ႇ ၶႆႈၼႄမႃးဝႆႉဝႃႈ ပဵၼ်ပွတ်းဢွၼ်ႇတွၼ်ႈၼိုင်ႈ ၼႂ်းသၼ်လွႆၽၢႆႇဢွၵ်ႇၶူင်း ဢၼ်ႁွင်ႉဝႃႈလွႆပုတ်းၼႆ မီးယူႇၼႂ်းၸႄႈဝဵင်းမိူင်းတူၼ် ယၢမ်းလဵဝ်ၼႆႉၶႃႈယဝ်ႉ။ လွင်ႈဢၼ်လွႆလူင် လႆႈႁၵ်းပုတ်းၽၢတ်ႇမႃးယူႇၽၢႆႇတူၵ်းၶူင်း တီႈထုင်ႉဝဵင်းလၢင်းၶိူဝ်းၼႆႉသမ်ႉ မိူဝ်ႈပၢၼ်ဢလွင်းၸဝ်ႈယႃႇမႃႉ တိုၵ်းၵၼ်တင်းလင်ႇၵႃႇ 10 ႁူဝ်ၼၼ်ႉ ၸဝ်ႈယႃႇမႃႉမၢတ်ႇၸဵပ်းလႄႈ ထွႆမႃးၸူးၸဝ်ႈရသေႉ တီႈႁိမ်းၽင်ႇမႄႈၼမ်ႉတဵင်း။ ယၢမ်းၼၼ်ႉ ၸဝ်ႈရသေႉၸင်ႇဝႃႈ ယႃႈယႃတႃႇတေယႃလႆႈ ႁွႆးမၢတ်ႇၸဵပ်းၼႆႉ မီးဝႆႉၼိူဝ်လွႆၽၢႆႇဢွၵ်ႇၶူင်းပုၼ်ႉ ဝႃႈၼင်ႇၼႆလႄႈ ဢၢႆႈလိင်းႁႃႇၼုမၢမ်ႇ ၸင်ႇႁိပ်ႈၼႅတ်ႈၵႂႃႇႁႃ ၵွပ်ႈဢမ်ႇႁူႉၸၵ်းတူၼ်ႈယႃႈယႃလႄႈ ႁႃဢမ်ႇႁၼ် ၸင်ႇဢဝ်မိုဝ်းမၼ်း သုၵ်ႈၸေႃႉဢဝ် လွႆၼၼ်ႉ မႃးၶျႃးပၼ်ၸဝ်ႈရသေႉ ႁႃတူၼ်ႈယႃႈယႃဢဝ်ႁင်းၵူၺ်းၼႆလႄႈ ၸင်ႇပဵၼ်လွႆလူင် မီးဝႆႉယူႇထိုင်ယၢမ်းလဵဝ်ၼႆႉၶႃႈယဝ်ႉ။ လွႆဢၼ်မၢင်ႇၽၢၵ်ႇၵိုတ်းဝႆႉယူႇ ၽၢႆႇဢွၵ်ႇၶူင်းၼၼ်ႉၵေႃႈ ၵူၼ်းတင်းလၢႆဢွၼ်ၵၼ်ႁွင်ႉဝႃႈ လွႆပုတ်းၼႆသေ မီးယူႇၼႂ်းၵႄႈတႃႈသၢင်းမိူင်းတူၼ် ထိုင်ယၢမ်းလဵဝ်ၼႆႉၶႃႈယဝ်ႉ။ လွင်ႈလူၺ်ႈၶိူဝ်းလွႆလူင်လုၵ်ႈၼႆႉတႄႉ ၽႂ်ၶႂ်ႈယုမ်ႇၵေႃႈယုမ်ႇ ၽႂ်ဢမ်ႇၶႂ်ႈယုမ်ႇၵေႃႈ ဝႆႉၸႂ်ၸိူင်ႉၼင်ႇဝႃႈ ပဵၼ်ဢပုမ်ႇၼႆသေ ႁၢၼ်ႉၸႂ်ၵၼ်သေၵမ်းၶႃႈ။ လွႆလူင်မိူင်းတႆးႁဝ်းၵေႃႈ သုင်ပဵင်းပိူၼ်ႈယူႇဢိူဝ်ႈ၊ ယွၼ်းထၢၼ်ႇတူၺ်းသွင်လုၵ်ႈတႆးႁဝ်းမိူၼ်ပိူၼ်ႈ၊ မွၵ်ႇႁၢင်ႈလီၵွၼ်ႇဢွၼ်ၵီႈယူႇယဝ်ႉလူး၊ တႃႇတေပိတ်းဢဝ် ၸၢႆးဝႃႈၸၢႆးထိူၵ်ႈယူႇႁိုဝ်၊ တႃႇတေပၵ်းၵေႃႈ ယိင်းဝႃႈယိင်းထိူၵ်ႈယဝ်ႉႁိုဝ်၊ တႃႇပဵၼ်ၵူၼ်းၵူႈ ႁဝ်းဝႃႈႁဝ်းထိူၵ်ႈၵၼ်ၼႄႇ၊ ၶႂ်ႈသႂ်ႇ ၶႂ်ႈသႂ်ႇတူၺ်းလူး ၸၢႆးလႄႈယိင်းထိူၵ်ႈၵၼ်ယူႇ၊ သင်ဝႃႈႁဝ်းၶတ်းၸႂ်ၵႂႃႇ။ တေၶႂ်ႈလွင်ႈဝဵင်းလၢင်းၶိူဝ်းၵေႃႈ ပေႃးဢမ်ႇပႃးသၢႆမႄႈၼမ်ႉတဵင်း တိုၼ်းဢမ်ႇယဝ်ႉၶႃႈ။ သၢႆမႄႈၼမ်ႉတဵင်းၼႆႉ ႁူဝ်မၼ်းယူႇတီႈတိၼ်လွႆၸၢင်ႉ မိူင်းၵိုင်ပုၼ်ႉသေ လႆလတ်းၶဝ်ႈမႃးၼႂ်းဝဵင်းလၢင်းၶိူဝ်း လုၵ်ႉၼႃႈတၢင်းႁွင်ႇ လႆလူင်းတၢင်းၸၢၼ်းသေယဝ်ႉ ၵႂႃႇႁူမ်ႈႁွမ်း သၢႆမႄႈၼမ်ႉၶူင်း တီႈၽၢႆႇတႂ်ႈဝၢၼ်ႈၸလွင်း တီႈတႃႈသူပ်းတဵင်းၼၼ်ႉၶႃႈယဝ်ႉ။ သၢႆမႄႈၼမ်ႉတဵင်းလႄႈ ဝဵင်းလၢင်းၶိူဝ်းၵပ်းၵၢႆႇ မီးၵုင်ႇမုၼ်းမုၼ်ငဝ်းၼိူဝ်ဝဵင်းလၢင်းၶိူဝ်းၸိူင်ႉႁိုဝ် ပေႃးၼႆၸိုင် တႃႇတေၵိၼ် တႃႇတေၸႂ်ႉ တႃႇတေဢၢပ်ႇ တႃႇတေသၵ်ႉၶူဝ်းလွႆးလဵင်း တႃႇတေႁဵတ်းၼႃး တႃႇတေပုၵ်ႇသွမ်ႈယႃႈလႅင် ၸႃႉၵႂႃႇၸိူဝ်းၼႆႉ လႆႈပိုင်ႈဢိင် ၼမ်ႉတဵင်းလွၼ်ႉလွၼ်ႉၶႃႈယဝ်ႉ။ ထိုင်မႃးၵၢပ်ႈပၢၼ်ယၢမ်းလဵဝ် သၢႆမႄႈၼမ်ႉတဵင်းယူႇတီႈ တၢတ်ႇလူင်ၸူင်ဢၢင် ၵဵင်းတွင်းပုၼ်ႉသေ ၽၢၼ်ႇသၢင်းႁဵတ်းပၼ်မႃးၾႆးၾႃႉယူႇ 24 ၸူဝ်ႈမူင်း ဝႃႈၸိူင်ႉၼင်ႇၼႆၶႃႈယဝ်ႉ။ ၵွပ်ႈၸိူင်ႉၼင်ႇၼႆလႄႈ ၽူႈဢၼ်ႁူႉၸၵ်းၵုင်ႇၶုၼ်းမုၼ်ငဝ်း ၼမ်ႉလိၼ်ႁိၼ်ၽႃၶဝ် ထုၵ်ႇလီဢွၼ်ၵၼ်ႁၵ်ႉသႃ ပႂ်ႉပႃး လုမ်းလႃး ၼမ်ႉတီႈၵိၼ်လိၼ်တီႈယူႇ ၽႂ်ၽႂ်မၼ်းမၼ်း ၵူႈၵေႃႉၵူႈၵူၼ်းၼႆသေ ယႃႇသဝၢင်ႇသိူၵ်ႈပိုၼ်း ဝဵင်းမိူင်းလၢင်းၶိူဝ်း ၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ သၢႆၼမ်ႉတဵင်းလူင် ထူင်ႇယၢဝ်းလႆလႄႈ ၸွႆႈႁႄႉမႆႈပၼ်လႄႈ လိၼ်မိူင်းယႃႈလႅင် မႅင်ႇတၢင်းမူၼ်ႈၸေႃႇ ပဵင်းဢူၵ်းပဵင်းၸႂ် ၶမ်ႈဢိၵ်ႇၼႆ။ ၸႂ်ထိုင်ၵွပ်ႈၽၢတ်ႇမႂ်းမႃး ယၢၼ်ႁိုင်ၵေႃႈဢမ်ႇလိုမ်းလႃးလႃး ၼမ်ႉတဵင်းဢိူၺ်း မႂ်းတႄႉၵတ်းယဵၼ်ယူႇ ဝၢၼ်ႈမိူင်းတႄႉ သၢၼ်ၶတ်းမႂ်းသေ ဢမ်ႇၵတ်းယဵၼ်ၸေႃႇ ၼမ်ႉတဵင်းၵေႃႈတေႁၼ် သွင်ႁႃႁၵ်ႉၵၼ် ၽၢတ်ႇလိၵ်ႈယၢၼ်ထၢင်ႇမႂ်းမႃးၼႆၵေႃႈ ၼႃႇယဝ်ႉ။ ထိုင်မႃးမိူဝ်ႈပီ 2009 လိူၼ်မေႇ 1 ဝၼ်းထိုင် 3 ဝၼ်းၼႆႉ ဝဵင်းလၢင်းၶိူဝ်း တေတင်ႈပဵၼ်ဝဵင်းမႃး တဵမ် 50 ပီယဝ်ႉလႄႈ ပီႈၼွင်ႉလၢင်းၶိူဝ်းတင်းသဵင်ႈ ဢွၼ်ၵၼ်ႁဵတ်းပွႆးယုယွင်ႈ ဢဝ်ၵုင်ႇမုၼ်ဝဵင်းလၢင်းၶိူဝ်း ၸတ်းႁဵတ်းပၢင်ပွႆးပီၵွၼ်းၶမ်းၼႆလႄႈ ၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇ တီႈၸမ်တီႈၵႆတင်းလၢႆ ဢွၼ်ၵၼ်မႃးႁွင်ႉၵႂၢမ်းမူၼ်ႈသိူဝ်း ယုယွင်ႈပၼ်ႁႅင်းၵႂႃႇ ၸိူင်ႉၼင်ႇၼႆယူႇၶႃႈဢေႃႈ။ ပီၵွၼ်းၶမ်း ဝၼ်းၸိူဝ်ႉၶိူဝ်းတႆး ပီၵွၼ်းၶမ်း ဝၼ်းဝၢၼ်ႈမိူင်းတႆး ၶွပ်ႈမႃး 50 ပီယဝ်ႉ။ ၸဵမ်မိူဝ်ႈမိူင်းတႆးတိုၵ်ႉပဵၼ်ထိူၼ်ႇလိုၵ်ႉလူင် ၸဵမ်မိူဝ်ႈလွႆသုင်တႃၵူၼ်းလမ်ပႆႁၼ်ယႃႉ ၸဵမ်မိူဝ်ႈဢၼ်ၼမ်ႉၶူင်းၽႂ်ပႆၶၢမ်ႈတႆးတိုၵ်ႉတွင်ယူႇဢိူဝ်ႈ။ ၸဵမ်မိူဝ်ႈၼင်လိၼ်တိုၵ်ႉမီးတႃႇၽူႈၸဵဝ်းၽႅဝ် ၽႂ်တေထဵင်လႆႈလွင်ႈတႆးတၼ်းဢွၼ်တၢင်း တႆးတိုၵ်ႉတွင်ယူႇ တႆးတိုၵ်ႉတွင်ယူႇ ဢၼ်ပဵၼ်မႃး ဢေႃႈ ဢေႃႈ တႆးတိုၵ်ႉတွင်ယူႇ ဢိူဝ်ႈ။ ႁိူဝ်ႇသေ လိူတ်ႈသေ ႁဵတ်းၼမ်ႉတႃပၼ်ၼႃႈ၊ ဢဝ်သၢႆၸႂ်သေ ႁဵတ်းၸိူဝ်ႉၽုၵ်ႇၵႃႈတႆး တိုၵ်ႉတွင်းယူႇဢိူဝ်ႈ။ ၸဵမ်မိူဝ်ႈၼင်လိၼ်တိုၵ်ႉမီးတႃႇၽူႈၸဵဝ်းၽႅဝ် ၽႂ်တေထဵင်လႆႈလွင်ႈတႆး တၼ်းဢွၼ်တၢင်း တႆးတိုၵ်ႉတွင်းယူႇ တႆးတိုၵ်ႉတွင်းယူႇ ဢၼ်ပဵၼ်မႃး ဢေႃႈ ဢေႃႈ တႆးတိုၵ်ႉတွင်းယူႇ ဢိူဝ်ႈ။ လုၵ်ႈပူႇၼၢႆးႁဝ်း ယဵၼ်းပဵၼ်ၶုၼ်မူတ်းယဝ်ႉ၊ ႁိူဝ်ႇသေ လိူတ်ႈသေ ႁဵတ်းၼမ်ႉတႃပၼ်ၼႃႈ၊ ဢဝ်သၢႆၸႂ်သေ ႁဵတ်းၸိူဝ်ႉၽုၵ်ႇၵႃႈတႆး တိုၵ်ႉတွင်းယူႇဢိူဝ်ႈ။ ၸဵမ်မိူဝ်ႈၼင်လိၼ်တိုၵ်ႉမီးတႃႇၽူႈၸဵဝ်းၽႅဝ် ၽႂ်တေထဵင်လႆႈလွင်ႈတႆး တၼ်းဢွၼ်တၢင်း တႆးတိုၵ်ႉတွင်းယူႇ တႆးတိုၵ်ႉတွင်းယူႇ ဢၼ်ပဵၼ်မႃး ဢေႃႈ ဢေႃႈ တႆးတိုၵ်ႉတွင်းယူႇ ဢိူဝ်ႈ။ ပၢၵ်ႇဢမ်ႇတူင်ႈၵေႃႈ ပိုၼ်းၼႆႉဢမ်ႇတွၼ်းႁၢႆ၊ လၢပ်ႇသေၵွင်ႈသေ ယိပ်းမႃးသိုပ်ႇပၢၼ်ယဝ်ႉပၢၼ်၊ တေႃႇထိုင်မိူဝ်ႈလဵဝ် မိုဝ်းတိုၵ်ႉမဵၼ်ယၢမ်ႈ တႆးတိုၵ်ႉတွင်းယူႇ ဢိူဝ်ႈ။ ၸဵမ်မိူဝ်ႈၼင်လိၼ်တိုၵ်ႉမီးတႃႇၽူႈၸဵဝ်းၽႅဝ် ၽႂ်တေထဵင်လႆႈလွင်ႈတႆး တၼ်းဢွၼ်တၢင်း တႆးတိုၵ်ႉတွင်းယူႇ တႆး